မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းၸေး ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 30 လိူၼ်ထူၼ်ႈ 4 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၼႆၶႃႈ။ ၸုမ်းလုၵ်ႉၽိုၼ်ႉယၢင်းၶႃႈ ယၢင်းတိုၵ်းသိုပ်ႇတိုၵ်းယိုဝ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ တၢင်းပွတ်းတွၼ်ႈလႅၼ်လိၼ် လၢႆတီႈၼႆၶႃႈဢေႃႈ။ ဝၢႆးလင်သေ ပၢင်တိုၵ်းလူင် ဢၼ်ပဵၼ်ႁၢဝ်ႈႁႅင်း တီႈဝဵင်းမျႃႉဝတီႇ ဝူင်ႈၵၢင် KNU ႁူမ်ႈပႃး ၸုမ်းဢူၺ်းလီၶဝ် လႄႈတင်း ၶွင်ႇသီႇသိုၵ်းမၢၼ်ႈၶႃႈၼေႃႈ ၵေႃႈတေလႆႈဝႃႈ ပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း ၼႂ်းဝဵင်းမျႃႉဝတီႇ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်း ဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ တင်ႈတႄႇမိူဝ်ႈႁူဝ်လိူၼ်ထူၼ်ႈထီႉ 4 တီႈပူၼ်ႉမႃးၼႆၶႃႈဢေႃႈ။ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼႆ ငဝ်းလၢႆးယဵၼ်ဝႆႉယဝ်ႉ ဝႃႈၼႆသေတႃႉၵေႃႈ ဢမ်ႇပႆႇၼိမ် 20 ႁူဝ်ပၢၵ်ႇတဵမ်ၼႆၶႃႈ။ ၵမ်းၼႆႉ ပေႃးဝႃႈမႃးတူၺ်း သဵၼ်ႈတၢင်းၵၢၼ်တေႃႇသူႈ ၶွင်ၶွင်ႇသီႇသိုၵ်းမၢၼ်ႈ လႄႈတင်း ၸုမ်းလုၵ်ႉၽိုၼ်ႉ ဢၼ်မီး PDF KNLA ၼၼ်ႉၼႆၶႃႈၼႃ တေလႆႈဝႃႈ လႆႈသိုပ်ႇမႃး တၢင်းပွတ်းတွၼ်ႈတႂ်ႈၼႆၶႃႈဝႃႈ ႁိမ်းႁွမ်းၶဝ်ႁွင်ႉဝႃႈ ၽြႃးသၢမ်သူႇၶႃႈၼေႃႈ ၽြႃးတူင်းသူႇ ဢၼ်ဝႃႈၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်လႅၼ်လိၼ် တီႈဢၼ်တိတ်းၸပ်းၵၼ်တင်း ၸႄႈဝဵင်းသင်ႇၶပူႇရီႇ လႄႈ ပိုၼ်ႉတီႈထဝၢႆ တၢင်းပွတ်းတွၼ်ႈတၼၢဝ်းသီ ဢၼ်မီးတေႃႇၼႃႈၵၼ်တင်း ၸႄႈဝဵင်းၶျႆးယုၵ်ႉ ၸႄႈတွၼ်ႈၵၢၼ်ႇၸၼပူႇရီႇ မိူင်းထႆးၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်ႁဵဝ်းလႄႈၼႆ ၽွင်းယၢမ်းမိူဝ်ႈလဵဝ်ၼႆႉၼႆ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိူဝ်းလႆႈပၵ်းတႃ ပွတ်းတွၼ်ႈလႅၼ်လိၼ်ၼႆႉ တႄႉတႄႉဝႃႈဝႃႈၼႆၶႃႈၼႃ။ တေလႆႈဝႃႈ မီးလွင်ႈၶဵင်ႈၶႅင်ၵူတ်ႇထတ်း လွင်ႈပိုၼ်ႉတီႈဢၼ်ၵႂႃႇမႃး မိူၼ်ၸိူင်ႉၼင်ႇဝႃႈ ဢၼ်ၶၢမ်ႈၵႂႃႇမႃးၸူးၵၼ် လႄႈ ၸိူဝ်းၼႆႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးယဝ်ႉၵေႃႈ တိူဝ်းၶဵင်ႈၶႅင် ၸွမ်းလႅၼ်လိၼ်ၼႆၶႃႈ တၢင်းပွတ်းတွၼ်ႈ ၸႄႈဝဵင်းၶျႆးယုၵ်ႉ ၸႄႈတွၼ်ႈၵၢၼ်ႇၸၼပူႇရီႇၼႆၶႃႈဢေႃႈ။ ႁူမ်ႈမိုဝ်းၵၼ်တင်း ၸဝ်ႈၼႃႈတီႈ လၢႆပႃႈလၢႆၾၢႆႇ ၾၢႆႇႁူမ်ႇလူမ်ႈ တၢင်းပွတ်းတွၼ်ႈလႅၼ်လိၼ် ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးယဝ်ႉၵေႃႈ ႁႄႉႁၢမ်ႈ ဢမ်ႇပၼ်ႁႂ်ႈ ၵူၼ်းဢႅဝ်ႇလႄႇ လႄႈ ၵူၼ်းဝၢၼ်ႈၵူၼ်းမိူင်း ၶဝ်ႈၵႂႃႇၼႂ်းသၢမ်သဵၼ်ႈတၢင်းၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ သဵၼ်ႈတၢင်းႁုပ်ႈယဵၼ်း ၶျၢင်ႉသၢမ်လုမ် လႄႈ ၶဝ်ပလႃးၼွႆႉၼႆၼေႃႈ ဢၼ်မီး ႁၢင်ႇၵႆၵၼ်တင်းလႅၼ်လိၼ် တၢင်းၾၢႆႇၸႄႈဝဵင်းၶျႆးယုၵ်ႉ ၸႄႈတွၼ်ႈၵၢၼ်ႇၸၼပူႇရီႇ မွၵ်ႈ 1 ၵီႇလူဝ်ႇ ႁဵတ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ မိူဝ်ႈပူၼ်ႉမႃးၼၼ်ႉၼႆ ၵူၼ်းဝၢၼ်ႈၶဝ်ၼႆၶႃႈၼေႃႈ ၵႂႃႇႁူပ်ႉထူပ်းၺႃး မၢၵ်ႇၼႂ်းပိုၼ်ႉတီႈသဵၼ်ႈၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉၶႃႈၵေႃႈ မႆႈၸႂ်လွင်ႈႁူမ်ႇလူမ်ႈ ဝႃႈၼႆၶႃႈ။ ဢၼ်ၵူၼ်းဝၢၼ်ႈၶဝ်လႆႈၵႂႃႇႁူပ်ႉထူပ်းမၢၵ်ႇ ဝႃႈသင်ဝႃႈ ၸိူဝ်းၼႆႉတႄႉၵေႃႈ ပဵၼ်ဢၼ်မိူဝ်ႈ ၽွင်းမိူဝ်ႈပူၼ်ႉမႃး ႁူဝ်ပီၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃ မီးၶၢဝ်ႇငၢဝ်းၶိုပ်ႈၼႃႈမႃးထႅင်ႈဝႃႈ မိူဝ်ႈၵၢင်ၶမ်ႈဝၼ်းထီႉ 28 လိူၼ်ထူၼ်ႈ 4 ပီ 2024 ၼၼ်ႉၼႆ လႆႈႁူပ်ႉထူပ်းႁၼ်လွင်ႈတူင်ႉၼိုင် ၶွင်ၸုမ်းၾၢႆႇလုၵ်ႉၽိုၼ်ႉၶဝ်ၼႆၶႃႈၼေႃႈ ၶႃႈလၢမ်းဝႃႈ တေပဵၼ်ၸုမ်းထဝၢႆႇဢႃႇမီႇၼႆၶႃႈဢေႃႈ ၶဝ်ပိုတ်းယိုဝ်း တပ်ႉပၢင်သဝ်း ၶွင်ႇသီႇသိုၵ်းမၢၼ်ႈ ဢၼ်မီးဝႆႉယူႇတီႈၵိင်ႇၸႄႈဝဵင်းမႅတ်ႉတႃႇ ၸႄႈတွၼ်ႈထဝၢႆ ႁဵတ်းၼႆၶႃႈ။ ၼႆႉၵေႃႈ မီးတေႃႇၼႃႈၵၼ်တင်း ၸႄႈဝဵင်းၶျႆးယုၵ်ႉ ၸႄႈတွၼ်ႈၵၢၼ်ႇၸၼပူႇရီႇၼႆၶႃႈ။ တၢင်းၾၢႆႇလုၵ်ႉသိုၵ်း ၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ ၶတ်းၸႂ်ပိုတ်းယိုဝ်းၶိုၼ်းၼၼ်ႉၼႃႇၼေႃႈ ပိုတ်းယိုဝ်းၵၼ်ၶိုၼ်း ႁဵတ်းၸိူင်ႉၼႆ လႆႈငိၼ်းသဵင်ၵွင်ႈသဵင်ႁၢင်ႈ သမ်ႉပေႃးပၼ်ႇၼၼ်ႉလူင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ႁဵဝ်းၵေႃႈ လႆႈႁပ်ႉႁူႉၶၢဝ်ႇၶိုပ်ႈၼႃႈမႃးဝႃႈ တၢင်းၾၢႆႇၸုမ်းလုၵ်ႉၽိုၼ်ႉၶဝ်ၼၼ်ႉၼႆ ယိုတ်းလႆႈတပ်ႉပၢင်သဝ်းတီႈၼၼ်ႈယဝ်ႉ ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၸုမ်းလုၵ်ႉၽိုၼ်ႉၶဝ်ၼႆႉၶႃႈၼေႃႈ ၶဝ်ၵေႃႈယိုတ်းလႆႈတပ်ႉပၢင်သဝ်း ဢၼ်မီးၸိုဝ်ႈဝႃႈ မၼ်းပဵၼ် တီႈ 25 ၼႆၶႃႈဝႃႈၼႃႇ တပ်ႉမၢႆ 25 ႁဵတ်းၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ မီးယိူင်းဢၢၼ်းယိူင်းမၢႆ တေသိုပ်ႇယိုတ်းၵႂႃႇထႅင်ႈ တပ်ႉ 282 ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈတေလႆႈဝႃႈ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင်ၶွင်ၾၢႆႇၸုမ်းလုၵ်ႉၽိုၼ်ႉ ႁဵတ်းၼႆၼႆႉၼႃႇ မၼ်းပွင်ႇဝႃႈ မၼ်းသိုပ်ႇလၢမ်းမႃး တၢင်းပွတ်းတွၼ်ႈ ၸဵင်ႇၸၢၼ်းဝၼ်းတူၵ်း ႁဵတ်းၸိူင်ႉၼႆၶႃႈဢေႃႈၼႆ။ ၵွပ်ႈပိူဝ်ႈၼၼ်လႄႈ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၵ်းတႃပႂ်ႉတူၺ်း ၼင်ႇၶဵင်ႈၶဵင်ႈၶႅင်ၶႅင်ၼႆၶႃႈဢေႃႈ။ တၢင်း ၽၢႆႇမိူင်းထႆး ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇထႆး PBS ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ မိူဝ်ႈဝႃးၼႆႉ လႆႈႁၼ်မႅၼ်ႈၶၢဝ်ႇငၢဝ်းၼႆႉၵေႃႈ တူၵ်းၸႂ်ႁဵတ်းၼႆၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽႅၼ်ႇတီႈၼႆႉ ႁဝ်းၶႃႈၶႅၼ်းတေတိူဝ်းႁၼ်လီၶႃႈၼေႃႈ။ လႅၼ်လိၼ်ၼႆႉ မၼ်းၵႂႃႇၸိူင်ႉႁိုဝ် မီးၸိူင်ႉႁိုဝ် ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မၼ်းပွင်ႇဝႃႈ ပၢင်တိုၵ်းၼႆႉတႄႉၵေႃႈ မၼ်းတၢင်းၽၢႆႇၸုမ်းလုၵ်ႉၽိုၼ်ႉၶဝ်ၼႆႉ မၼ်းၵေႃႈတေလႆႈဝႃႈၸိူင်ႉႁိုဝ် မီးလွင်ႈၶတ်းၸႂ် ပိုတ်ႇတိုၵ်း တၢင်းၽၢႆႇတပ်ႉၶွင်ႇသီႇသိုၵ်းမၢၼ်ႈၶဝ် ႁဵတ်းၸိူင်ႉၼႆဢေႃႈ။ ၼႆႉ ဢၼ်ၼႆႉမႃးတၢင်း ၸႄႈတွၼ်ႈၵၢၼ်ႇၸၼပူႇရီႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ မိူဝ်ႈပူၼ်ႉမႃးၼႆႉၵေႃႈ ႁဝ်းၶႃႈၵေႃႈလႆႈႁၼ်ပႃးၶႃႈၼေႃႈ တၢင်းပွတ်းတွၼ်ႈ ယၢင်ႇၵေႃႈ ဢၼ်မီးလႅၼ်လိၼ်တိတ်းၸပ်းၵၼ်တင်းမိူင်းထႆးၼင်ႇၵဝ်ႇ တၢင်းပွတ်းတွၼ်ႈမႄႈႁွင်ႈသွၼ် တီႈၾင်ႇမႄႈၼမ်ႉၶူင်းၼၼ်ႉ ဢၼ်ၼၼ်ႉႁေ ႁဵတ်းၼႆၶႃႈၼေႃႈ။ ဢေႃႈ ၵမ်းၼႆႉသမ်ႉမႃးတၢင်း ၶဝ်ႁွင်ႉဝႃႈ ၸဵင်ႇၸၢၼ်းဝၼ်းတူၵ်း ပေႃးၸဵင်ႇၸၢၼ်းဝၼ်းတူၵ်း ႁဵတ်းၼႆၶႃႈဝႃႈၼႆ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်းၶႃႈၼႃႇ။ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် လႄႈ ၽိူမ်ႉထႅမ်ၶေႃႈမုၼ်းထႅင်ႈၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈၶႃႈ။ ၵဵဝ်ႇၵပ်းလွင်ႈၵၢၼ်ၸႂ်ႉထွႆႈၵႂၢမ်း မၢင်ဢၼ်မၢင်ဢၼ်ၼႆၵေႃႈ ၽူႈႁူႉႁၼ်ႁဝ်းၶႃႈၼေႃႈ ပေႃးႁူႉဝႃႈ သင်ဝႃႈၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈၼႆၶႃႈၼႃႇ။ မၢင်ၶေႃႈမၢင်ဢၼ်ၼႆႉၼႆၶႃႈၵေႃႈ ၶတ်းၸႂ်ပႄၼင်ႇဢၼ်တီႈႁဝ်းၶႃႈ ပွင်ႇၸႂ်လႄႈ ၶဝ်ႈၸႂ်ငၢႆႈ ႁဵတ်းၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶၢဝ်ႇမၢင်ဢၼ်ဢၼ်ၼႆႉၶႃႈ ဢဝ်မႃးတီႈၶၢဝ်ႇၼွၵ်ႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ ပီႈၼွင်ႉႁဝ်း ဢၼ်ၼွၵ်ႈမိူင်းၼႆႉ ပိူၼ်ႈပၵ်းတႃတူၺ်းပဵတ်ႇၸႅဝ်ၼႆႉ ဢလူဝ်ႇဝႆႉ ၶၢဝ်ႇၼႆႉ ပဵတ်ႇၸႅဝ်ပဵတ်ႇၶွၼ်ႈ ၼွၵ်ႈမိူင်း ပိူၼ်ႈဢွၵ်ႇပိူၼ်ႈထတ်းသၢင်ဝႃႈ သင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ၶႃႈဝႃႈၶႃႈ လႆႈႁၢင်ႈႁႅၼ်းမႃးပႃး ဢၼ်လွင်ႈပၢႆးယူႇလီၼႆဝႃႈၼႆ။ ဢေႃႈ ၸႂ်ႈဝႃႈ လႆႈႁၢင်ႈႁႅၼ်းမႃး တွၼ်ႈပၼ်ပီႈၼွင်ႉၶႃႈ ဢိၼ်ႇဝႃႈ ၶၢဝ်းမႆႈၼႆႉ မၼ်းမီးၽွၼ်းလီသင်ၼႆၶႃႈၼေႃႈ။ ပီႈၼွင်ႉၶႃႈ ႁၼ်ထိုင်ဝႃႈ ၶၢဝ်းမႆႈၼႆႉ မီးၽွၼ်းလီဢီႈသင်ၽွင်ႈ။ ဢၼ်ၶႃႈႁၼ်ထိုင်တႄႉၵေႃႈ ၽွၼ်းလီၶၢဝ်းမႆႈၼႆႉ ၼိုင်ႈ ၵႆႉဢၢပ်ႇၼမ်ႉ ၵႆႉဢၢပ်ႇၼမ်ႉတႄႉ ပေႃးၶၢဝ်းၵတ်းၼႆ ၶၢၼ်ႉဢၢပ်ႇၼမ်ႉၼႃႇၼႆႉ ၸွင်ႇပဵၼ် ယႃႇပေဢဝ်လွင်ႈတႄႉမႃးလၢတ်ႈလေႃႇၼႆႉ။ ဢလူၺ်ႈ ၶၢဝ်းမႆႈၼႆႉ ၵႆႉဢၢပ်ႇၼမ်ႉၼႃႇ ၵႆႉသႃႇႁူဝ် ပေႃးၶၢဝ်းၵတ်းၼႆႉ ပေႃးဝႃႈတေလႆႈသႃႇႁူဝ်ၼႆ ၶီၸႂ်လူင်ဝႆႉ ၸွင်ႇမႅၼ်ႈၶႃႈ။ ၶေႃႈလီၶၢဝ်းမႆႈၼႆႉၶႃႈၼေႃႈ ၵႆႉဢၢပ်ႇၼမ်ႉ ၵႆႉသႃႇႁူဝ် ၵႆႉသၵ်ႉၶူဝ်း ၵႆႉထူႁိူၼ်း ၸွင်ႇပီႈၼွင်ႉၶႃႈ ပဵၼ်ၸိူင်ႉၼၼ် ၵႆႉၼႃႇ ၶၢဝ်းမႆႈၼႆႉ ယွၼ်ႉပိူဝ်ႈမၼ်းမႆႈလူး ၶႂ်ႈလဵၼ်ႈၼမ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ဢၼ်ၾၢႆႇၽူႈလူင်ႉလႅၼ်ႇၶဝ် တႅမ်ႈဝႆႉၼႆႉတႄႉၵေႃႈ ၼႂ်းၶေႃႈထီႉၼိုင်ႈၼႆႉၼႆႉ ႁဝ်းၶႃႈတေမီးတၢင်းၵျေႃႇတၢင်းမူၼ်ႈတၢင်းသိူဝ်း လူၺ်ႈၵၢၼ်တီႈႁဝ်းၶႃႈလႆႈၼုင်ႈသိူဝ်ႈၶူဝ်းပိတ်းပိတ်းပွတ်းပွတ်း ၶူဝ်းပိတ်းပိတ်းပွတ်းပွတ်းတႄႉၵေႃႈ ဢမ်ႇၸႂ်ႈၵေႃႈ မၢႆထိုင်ဝႃႈ မၼ်းတေမီးသိူဝ်ႈၶူဝ်းမၢင်ဢၼ် တီႈပိူၼ်ႈၼုင်ႈၶၢဝ်းမႆႈၸိူင်ႉၼႆ မၢင်မၢင် သိူဝ်ႈၸႃႇ သိူဝ်ႈႁၢင်ႈၸိူင်ႉၼႆၼႆၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈႁႃမႃးၼုင်ႈၶိုၼ်း ၶူဝ်းမၢင်မၢင် ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ထီႉသွင်ၼႆႉ လႆႈဢႅဝ်ႇလႆႈလႄႇလဵၼ်ႈၼမ်ႉၼႆၶႃႈဝႃႈ။ ဢူဝ်ႈ မၢင်ၵေႃႉၼႆႉ တေၵျေႃႇတႄႉၶႃႈၼႃႇ။ ပေႃးဢမ်ႇၸႂ်ႈၶၢဝ်းမႆႈၼႆႉ ဢမ်ႇမီးၽႂ်ၵႂႃႇလဵၼ်ႈလူး ၵႂႃႇလဵၼ်ႈၵႂႃႇဢႅဝ်ႇ ယေႃးၸွမ်းၽင်ႇၼမ်ႉၽင်ႇၼွင်ၸိူင်ႉၼႆ။ ဢၼ်ၼႆႉၼႃႇ ၵူႈၵေႃႉ သၢႆမွၵ်ႇႁွမ် ၶႃႈယွၼ်းပၼ်ၾၢင်ႉဢိတ်းၼိုင်ႈၶႃႈ။ မိူဝ်ႈတႄႇမၼ်းၶႃႈၼေႃႈ ၶႃႈၵေႃႈၸႂ်မီးယူႇ ပေႃးဝၼ်းလိုဝ်ႈၼႆႉ တႃႇၶႂ်ႈၵႂႃႇၼင်ႈသုမ်ႉ ဢၼ်မီးတိတ်းၼမ်ႉႁေၵေႃႈ ၵိၼ်ယၢင်ႇၵေႃႈ မၢၵ်ႇသၢင်းၽွတ်ႉ တႃႇမွၼ်ႇႁေ သင်ဢွၼ်ႇႁေ ယဝ်ႉၵေႃႈ လူင်းလဵၼ်ႈၼမ်ႉ လုၺ်းၼမ်ႉႁေ လီယူဝ်ႉ ႁဵတ်းၸိူင်ႉၼႆ။ ယဝ်ႉမိူဝ်ႈၸဝ်ႉ ဢဝ်မိူဝ်ႈၸဝ်ႉ ဢမ်ႇၸႂ်ႈ မိူဝ်ႈဝႃးၼႆႉၶႃႈၼေႃႈ လႆႈႁၼ်တီႈပိူၼ်ႈၵႂႃႇလဵၼ်ႈၼမ်ႉၸိူင်ႉၼႆ ယူႇယူႇၼႆႉ ငူးၼႆႉမႃး ဢူဝ်ႈ ၵေႃႈ ငူးၼႆႉလူင်းမႃးၸွမ်းၼမ်ႉ ယဝ်ႉၵေႃႈ ငူးၼႆႉ မၼ်းတိုၵ်ႉမီးၸႂ်ယူႇၶႃႈၼႃႇ မၼ်းၸႂ်တၢႆ မၼ်းၵေႃႈမႃးလဵၼ်ႈၼမ်ႉမိူၼ်ၵၼ်ယူႇ။ ၵွပ်ႈၼၼ်ၼႃႇဝႃႈ ၵေႃႈၶႃႈ ဢလူၺ်း လူဝ်ႇၾၢင်ႉပၼ်ပီႈၼွင်ႉႁဝ်းၼႆႉၼႆ ပေႃးၵႂႃႇလဵၼ်ႈၼမ်ႉၵေႃႈ သတိပႃးငူးၶႃႈၼႃႇ။ မိူဝ်ႈလဵဝ်ၼႆႉ ငူးၵေႃႈလူင်ၼႆႉ ဢၼ်မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈဝူၼ်ႉဝႃႈ ႁဝ်းဝူၼ်ႉဝႃႈ ဢီႈသင်ၵေႃႈ ငူးၼႆႉ ပေႃးၼမ်ႉထူမ်ႈၼေႃႈ မၼ်းတေပၢႆႈၼမ်ႉထူမ်ႈႁေၵေႃႈ မၼ်းတေၵၢၼ်ႉၶိုၼ်ႈႁိူၼ်းၵူၺ်း ႁဵတ်းၼႆ ဢမ်ႇၸႂ်ႈဢႃႈ။ ဢၢႆႈၵျွင်းဝႃႈ မၼ်းမႆႈၼႃႇၼႆၵေႃႈ မၼ်းၵေႃႈမႆႈ မၼ်းၵေႃႈပၢႆႈလွင်ႈတၢင်းမႆႈမိူၼ်ၵၼ်ၼႆႉ လီၵူဝ်လီၵၢၵ်ႇၼႃႇၶႃႈ ၵူႈၵေႃႉ။ ဢေႃႈၶႃႈ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်သေၵမ်းၶႃႈ။ ပေႃးၼၼ် တေယွၼ်းၵိုတ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။